ပႆ။ ဢၢႆႈယုင်ႈ မႂ်းသိုဝ်ႉထူဝ်းရသပ်းမႂ်ႇထႅင်ႈဢေႃႈၼႃႇ။ မၼ်းၵေႃႈတွင်ႈသိုဝ်ႉမႂ်ႇၵေႃႈ ပီႈၽေႃးၵႃႉဝႃႈ ၼႆႉ ဢွၵ်ႇမႂ်ႇၼႆႉ ၶွင်မၼ်းတွင်ႈမီးၼႃႇ။ ဢဝ်ငိုၼ်းမႃးလူး လႆႈၵဵပ်းၽွင်ႈဢၼ်ၼၼ်ႉ။ ၵေႃႈႁႃမႂ်ႇၵေႃႈလႆႈမႃးဝႃႈ လွင်ႈငိုၼ်းလွင်ႈတွင်းမၼ်းယၢပ်ႇသင်လူး။ ၵမ်းႁႃမႂ်ႇ ၵမ်းႁႃမႂ်ႇ ၵေႃႈႁၼ်မႂ်းလၢတ်ႈလၢႆပွၵ်ႈၼႃႇဝႃႈဢၢႆႈ။ ၵဝ်လၢတ်ႈသိုဝ်ႈသိုဝ်ႈၼႃႇ ဢၢႆႈယုင်ႈ ငိုၼ်းဢၼ်တီႈမႂ်းလႆႈ ငိုၼ်းတီႈမႂ်းၸၢႆႇ မၼ်းၵိုင်ႇတၢၼ်ႇၵၼ်ဢေႈ ဢၢႆႈ။ လူဝ်ႇဝႆႉယုင်ႈ မႂ်းၼႆႉ ၸႂ်ႉငိုၼ်းပေႃးတၢၼ်ႇမႂ်းႁဵတ်းလႆႈႁင်းၵူၺ်းဢေႃႈၼေႃႈ။ ဢၼ်တီႈမႂ်းယိမ်ပိူၼ်ႈမႃးၸိူင်ႉၼၼ်ၼႃႇ မႂ်းၵေႃႈလူဝ်ႇတႅၼ်းပိူၼ်ႈၼႃႇ။ မႂ်းဢမ်ႇၵဵပ်းငိုၼ်းမႂ်းမိူၼ်ၼႆတႄႉ ပႂ်ႉတူၺ်းလႃႈ ပေႃးပိူၼ်ႈမႃးယွၼ်းမႂ်းၶိုၼ်းၼႃႇ မႂ်းတေတုၵ်ႉၶၸႂ်ႁင်းမႂ်းဢိူၺ်း။ လူဝ်ႇ မႂ်းၶဝ်ယႃႇပေလၢတ်ႈၼမ်လႃႈ မႂ်းႁူႉ ၵဝ်ႁႃတၢင်းၵဝ်ၵေႃႉလဵဝ်ၵေႃႈလႆႈဢႃႈ ယႃႇပေၼွင်ႇတႃႉ။ ၼွင်ႇတႃႉၵေႃႈဢိူဝ်ႈ ဢၢႆႈ ၵဝ်ၵေႃႈမၢတ်ႈမႂ်းပဵၼ်ၼွင်ႉ ၵဝ်ပဵၼ်ၵေႃႉဢေႃႈၼႆ မႂ်းႁဵဝ်ႈဢႃႈ။ လၢတ်ႈၼမ်ၼႃႇႁေႉ မႅပ်ႈမႅပ်ႈ မႅပ်ႈမႅပ်ႈ ၵဝ်ၶၢၼ်ႉယိၼ်းဢႃႈ။ ဢၼ်ၼႆႉလႃႇႁႃႉ။ မၼ်းၶဝ်ႈဢၼ်ဢၢႆႈႁႃႉၼႆႉၵေႃႈ ဢႃးလူဝ်း ဢၢႆႈမႃၼႆႉ မၼ်းထူဝ်းမႃးႁႃတၢႆမႃးၼႆႉ မႃးႁပ်ႉမႃးႁူႉ ၵေႃႈပေႃးတၢႆၵေႃႈၼၼ်ႉၼႃႇ ဢႃးလူဝ်း။ ဢၼ်ၼႆႉၵေႃႈ ဢႃးလူဝ်း ငိုၼ်း 20,000 ၵေႃႈ ထူင်းထႅင်ႈ ထူင်းထႅင်ႈမႃးႁူႉ မီးပၺ်ႇၺႃႇပၼ်ႇၵေႃႈယဝ်ႉ မွၵ်ႈ 20,000 ၵေႃႈ။ ဢႃးလူဝ်းႁိူၺ်း ငိုၼ်းလိူၼ်ၶႃႈၼႃႇ ၵေႃႈလႆႈယူႇႁႅင်းလႆႈႁိုဝ်ၼၼ်ႉ ထိုင်သိၼ်လိူၼ်ၼႆႉမႃး။ ႁိူၺ်း ယုမ်ႉ ငိုၼ်းၼၼ်ႉ မႂ်းလူဝ်ႇတႅၼ်းၵဝ်ဢႃႈ။ မိူဝ်ႈၼႆႉ ဢမ်ႇၸႂ်ႈဢႃႈ။ မိူဝ်ႈလႂ်မႂ်းပၼ်။ ဢႃးလူဝ်း ၶႃႈယွၼ်းထႅင်ႈတိတ်းလႄႈၶႃႈ။ ဢႃးလူဝ်း ဢၢႆႈယုမ်ႉ မႂ်းဝူၼ်ႉမိူဝ်ႈမႂ်းၶႂ်ႈလႆႈၵႂႃႇ ၵုပ်ႉၵုပ်ႉၵၢၼ်းၵၢၼ်း ႁွင်ႉႁွင်ႉႁႆႈႁႆႈ ႁႂ်ႈၵဝ်ဢီးလူၸႂ်မႂ်း။ ၶိုဝ်းမႂ်းလူဝ်ႇတႅၼ်းၵဝ် ၵဝ်ပေႃးလႆႈမႃးႁွတ်ႈႁိူၼ်းမႂ်းဢႃႈ။ မႂ်းတေဝႃႈႁိုဝ်ၸႂ်ႈ။ တႄႉၶႃႈၵေႃႈ ဢမ်ႇလႆႈပၢႆႈၵႂႃႇလႆႈလူး။ ၸႂ်ႈဢႃႈ မၼ်းဢမ်ႇပၢႆႈ။ ငိုၼ်းၼၼ်ႉ မႂ်းလႆႈႁၢမ်ႈ ၶဝ်ဢမ်ႇႁၼ်။ ငိုၼ်း 20,000 ၼႆႉ မႂ်းထၢင်ႇဝႃႈ ႁႃငၢႆႈငၢႆႈႁႃႉ ယုမ်ႉ။ ပေႃးၼၼ်ၼႃႇ 3 ဝၼ်း ၵဝ်ပၼ်ၶၢဝ်းယၢမ်းမႂ်း ဢဝ်မႃးတႅၼ်းႁႂ်ႈလႆႈ။ ပေႃးၼၼ်ၼႃႇ ႁိူၼ်းမႂ်းၼႃႇ လူတ်ႉမႂ်းဝႃႈ တီႈမီးမီးၼႃႇ ၵဝ်ယွင်ႈဢိင်ၸိင် တွင်းဝႆႉ။ လူဝ်ႇ ၵိုၼ်းၼႃႇ မွၵ်ႈၵမ်း ၵွင်ႉမႃးယွၼ်း ၵွင်ႉမႃးယွၼ်းႁူႉ တိုၵ်ႉ 4-5 လိူၼ်ၵေႃႈ ပေႃးပႆႇထိုင်ပီလူး မႃးယွၼ်းၶိုၼ်းတီႈမႃးႁူႉ။ ႁိူၺ်း မႂ်းၼႅတ်ႈၵႂႃႇလႂ် မႂ်းဢၢၼ်းပၢႆႈဢဝ်ႁႃႉ။ ငိုၼ်းတီႈမႂ်းႁိမ်ဢဝ်ၵႂႃႇၼႆႉ မႂ်းတေဢၢၼ်းပၼ်ၶိုၼ်းဢဝ်ႁႃႉ။ မႂ်းၵေႃႈယႃႇဝႃႈပဵၼ်ၼၼ်ၵေႃႈလူး ၵေႃႈဢၢၼ်းပၼ်ယူႇ ၵေႃႈဢမ်ႇပၢႆႈမႂ်းၵေႃႈလႆႈလူး။ ၵူၺ်းၵႃႈ မိူဝ်ႈလဵဝ်ၼႆႉ ၵေႃႈဢမ်ႇပႆႇမီးဢႃႈ။ ၵေႃႈယွၼ်းၶၢဝ်းယၢမ်းမႂ်းထႅင်ႈ။ မိူဝ်ႈၼႆႉ ပေႃးမႂ်းဢမ်ႇပၼ်တႄႉ တေမီးၵူၼ်းၸဵပ်းဢႃႈ။ မၼ်းၶိုၼ်းထၢင်ႇဝႃႈ ငိုၼ်း 4-5 မိုၼ်ႇၼႆႉ မၼ်းႁႃမႃးငၢႆႈၼႃႇ။ မိူဝ်ႈမႂ်းယွၼ်းၼႃႇ ပဵၼ်တႄႉပဵၼ်ဝႃႈ လၢတ်ႈမဵဝ်းလၢတ်ႈမဵဝ်း မႂ်းမေႃၼႃႇ။ ၵေႃႈၵမ်းတီႈတႅၼ်းမႃးလႄႈ ႁႃမႂ်း 4-5 လိူၼ် မႂ်းပႆႇပၼ်ၶိုၼ်းၼႃႇ။ မႃးမိူဝ်ႈလႂ်ၵေႃႈ မႂ်းဝႃႈ မႂ်းဢမ်ႇမီး မႂ်းဢမ်ႇမီးၼႃႇ။ မႂ်းၶႂ်ႈဢီႈၵေႃႈ ႁႃး။ ဢိူဝ်ႈ သူၶဝ်ႁဵတ်းသင်ၵၼ်ၼႃႇ။ ၵေႃႈတူၺ်း ပီႈပေႃးၵႃႉ ၵေႃႈတူၺ်း ၵေႃႈတူၺ်း။ ၶိုၼ်းႁဵတ်းသင်ၵၼ်ၼႃႇ။ ႁိူၺ်း ဢၢႆႈၼွင်ႉ ဢၢႆႈၼွင်ႉ သူႁဵတ်းသင်ၵၼ်ၼႃႇ။ ၶႂ်ႈႁူႉဢႃႈ တႄႉၵေႃႉၶိူဝ်းၼႆႉ ယိမ်ငိုၼ်းၵေႃႈၼႆႉ ပူၼ်ႉမႃး 4-5 လိူၼ်ၼႃႇ ပႆႇမႃးပၼ်ၶိုၼ်းၼႃႇ။ ဢိူဝ်ႈ ယဵၼ်ဢဝ်လႄႈ မိူဝ်ႈၽုၵ်ႈ ၽၢပ်ႈပၢင်လႅင်းမႃး ၵႆႈဝႃႈၵၼ်ဢဝ်လႄႈ။ ၸႂ်ႈဢႃႈ မိူဝ်းမိူဝ်းၵွၼ်ႇလႃႈ ၵမ်းႁၢင်ႈၵေႃႈ ၸွႆႈၵၼ်ဢုပ်ႇမၼ်း ၵေႃႈမႃးထႅင်ႈၵမ်းဢဝ်လႄႈ။ ဢိူဝ်ႈ ႁဵတ်းၼၼ်လႄႈ။ မိူဝ်ႈၽုၵ်ႈၵေႃႈ လႆႈမႃးထႅင်ႈၼႃႇ။ ၵေႃႈလၢတ်ႈမႃးႁိုဝ် ႁႃးသွင်ၵေႃႉၼႆႉ လၢတ်ႈမႃးတႃႇသေႇၼႆႉ ႁဵတ်းသင်လႄႈမၼ်း။ ဢၢႆႈယုမ်ႉ။ မႂ်းမီးလွင်ႈယၢပ်ႇၽိုတ်ႇဝႃႈထၢၼ်ႇၼႃႇ ႁႅင်းမႂ်းဢမ်ႇလၢတ်ႈၼႄႁႃႉလႃႇ။ ၶႃႈတေဢၢႆပီႈၶဝ်ဢႃႈ။ မႂ်းတေဢၢႆႁင် မႂ်းၸဵၼ်းၸႃးတူၺ်းလူး မိူဝ်ႈႁဝ်းၵေႃႈလဵၵ်ႉဢႃႈ ႁဝ်းတုၵ်ႉၶလိူဝ်ၼႆႉၵေႃႈ ႁဝ်းပေႃးပူၼ်ႉမႃးယဝ်ႉ။ ၵွပ်ႈပိူဝ်ႈသင် ယွၼ်ႉပိူဝ်ႈႁဝ်းဢမ်ႇမီးၼီႈၼၼ်ႉၼႃႇ မႂ်းဝႃႈ။ ၶႃႈဢမ်ႇလီၸႂ်ႉငိုၼ်းၽူဝ်ၽႃႇဢိတ်းမေႃႈ။ မိူဝ်ႈမီးငိုၼ်းတႄႉ တႆးၵေႃႉၼႆႉ မိူၼ်ၸိူင်ႉမီးၵႂႃႇၵူႈတီႈၼႆႉ ၽိူဝ်ႇဢမ်ႇမီးမႃးတႄႉ မႃတူင်ႇၵေႃႈဢမ်ႇတၼ်း။ တွင်းဝႆႉၵေႃႈမႆႈ ဢဝ်ဝႆႉပဵၼ်တွၼ်ႈသွၼ်မႂ်းႁဝ်းၵႃႈ။ ၵွပ်ႈပိူဝ်ႈၶႃႈ ၶႂ်ႈမီးၼႃႈမီးတႃၼႃႇ ၶႂ်ႈပိူၼ်ႈႁူႉဝႃႈ ၶႃႈၶတ်းၶႅၼ်ႇ။ ဢၢႆႈယုမ်ႉ ပေႃးမႂ်းၶႂ်ႈႁႂ်ႈပိူၼ်ႈႁၼ်မႂ်းဝႃႈ မႂ်းၵတ်ႉၶႅၼ်ႇ မႂ်းၶႂ်ႈမီးၼႃႈမီးတႃၼႆ မႂ်းဢမ်ႇလူဝ်ႇၸႂ်ႉလူး။ ဢၼ်ၶွင်မီးၵႃႈမီးၶၼ်ၸိူဝ်းၼၼ်ႉၼႃႇ မႂ်းလူဝ်ႇႁဵတ်းတူဝ်ႁင်းမႂ်းၵူၺ်း။ ၵဝ်ၵေႃႈမီးၼမ်ၵေႃႈ ၼၼ်ႉၵေႃႈၸွႆႈမႂ်းၵိုင်ႇ။ ႁိုဝ် ၼႆႉၵေႃႈတေၸွႆႈမႂ်းထႅင်ႈဢိတ်း။ ဢမ်ႇပဵၼ်သင် ၵမ်းၵေႃႈႁႃတၢင်းဢဝ်ၵေႃႉလဵဝ်ၵေႃႈၵႂႃႇ။ မႂ်းထွမ်ႇၵေႃႈႁႂ်ႈသုတ်းၵွၼ်ႇၵႃႈ။ ငိုၼ်းၼႆႉ ႁႃႉဢမ်ႇၸႂ်ႈပၼ်မႂ်းလၢႆၵေႃႈလူး။ ႁႃႉပၼ်မႂ်းႁိမ် မႂ်းဝူၼ်ႉတူၺ်းလူး ဝႃႈမႂ်းလႆႈၵႃႈႁိုဝ် မႂ်းၸႂ်ႉၸၢႆႇၵႃႈႁိုဝ် မႂ်းလူဝ်ႇတႅၼ်းၼီႈပိူၼ်ႈၵႃႈႁိုဝ်။ ၵမ်းၼႆႉၵေႃႈ ၸႂ်ႉငိုၼ်းႁႂ်ႈမၼ်းပဵင်းတူဝ်မႃး ယႃႇပေႁႂ်ႈတၢင်းဝူၼ်ႉၽိတ်းၽိတ်းမႃးၼႆႉ ဝႃႈႁဵတ်းႁႂ်ႈမႂ်းတုၵ်ႉၶၶၢၼ်ၸႂ်ဝႃႈၼႆတႄႉ။ ဢၼ်လႂ်တီႈမၼ်းလူဝ်ႇဢႃႇလႃႇၼႃႇ ၵေႃႈယႃႇပေသိုဝ်ႉမၼ်း။ ၸွမ်းၼႆတႄႉၵေႃႈၼႃႇ ၸွမ်းၼမ်ၼမ်။ ၵမ်းၼႆႉၵေႃႈ ၵေႃႈတေၸႂ်ႉတေၸၢႆႇသင်ၵေႃႈ ၵေႃႈတေဝူၼ်ႉၼႃႈဝူၼ်ႉလင်သေလီလီၵႃႈ။ ယဝ်ႉၵေႃႈ တေဢဝ်ၵႂၢမ်းသူၼႆႉ သႂ်ႇၸႂ်ၵႂႃႇဝႆႉတႃႇသေႇ ႁႂ်ႈမၼ်းၵိုင်ႇတၢၼ်း တီႈႁဝ်းႁိူဝ်ႉ တေလႆႈငိုၼ်းမႃးၼႆႉ။ ၸွမ်းမႃး လႄႈၵေႃႈ ဢၢႆႈယုမ်ႉ မႂ်းတွင်းၵႂၢမ်းၵဝ်ဝႆႉၼႃႈ။ ပေႃးမီး မႂ်းယႃႇဝူၼ်ႉဝႃႈ မၼ်းမေႃမူတ်း။ ပေႃးမူတ်း မႂ်းယႃႇဝူၼ်ႉဝႃႈ တေမီးၵူၼ်းၸွႆႈမႂ်းတႃႇသေႇ။ တွင်းၵႂၢမ်းၵဝ်ဝႆႉၼႃႈ။